မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆၶႃႈ။ ၼႆႉၵေႃႈ ၼမ်ႉပႃႇၼမ်ႉလွႆ လႆၼွင်းၽတ်ႉၶဝ်ႈထူမ်ႈႁိူၼ်းယေးလႄႈ တေလႆႈဝႃႈ လုပ်ႇၼွင်းၽတ်ႉဢဝ်ၵႂႃႇပႃး ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးထုၼ်းၶႃႈ။ လိုၼ်းသုတ်းၼႆႉ မၼ်းၸၢႆးၼႆႉ လူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉ ၶၢဝ်းယၢမ်းတင်ႈဢဝ်ဝၢႆးဝၼ်းၶႃႈၼေႃႈ ၾူၼ်လူင်လူမ်းလူင်တူၵ်းႁႅင်း ႁဵတ်းၸိူင်ႉၼႆႁဵဝ်ႇၵေႃႈ ႁဵတ်းႁႂ်ႈၼမ်ႉၼႆႉ လႆၶဝ်ႈထူမ်ႈ တီႈၼႂ်းၸႄႈဝဵင်းဝၢင်းၼမ်ႉၶဵဝ် ၸႄႈတွၼ်ႈသုရၢတ်ႉထႃးၼီးၶႃႈ။ ၾူၼ်ၼႆႉတႄႉၵေႃႈ တူၵ်းႁႅင်းႁိုင်မွၵ်ႈ 3 ၸူဝ်ႈမူင်းၸိူဝ်းၼႆႉၶႃႈ။ မၼ်းတူၵ်းၸွမ်းပႃႇၸွမ်းလွႆၸွမ်းႁၢင်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းႁႂ်ႈၼမ်ႉၼႆႉ ၼႂ်းပႃႇၼႂ်းထိူၼ်ႇၼႂ်းလွႆၸိူဝ်းၼႆႉၼႃႇ လႆၶဝ်ႈထူမ်ႈၸွမ်းသဵၼ်ႈတၢင်းသၢႆတၢင်း ၸွမ်းမူႇဝၢၼ်ႈ ဝၢၼ်ႈဢၼ်မီးၸိုဝ်ႈဝႃႈ ဝၢၼ်ႈၼွင်သမူင် မူႇတီႈ 6 ဢိူင်ႇဢူႇတူမ်သပ်း ဢၼ်ယူႇတိတ်းၸပ်းတင်းမႄႈၼမ်ႉ ႁဵတ်းၸိူင်ႉၼႆ။ မိူၼ်ၼင်ႇတီႈႁိူၼ်းၶွင်ၼၢႆးသူမ်သၵ်ႉ ယူႇႁၢင်ႇၵႆၵၼ်တင်းမႄႈၼမ်ႉမွၵ်ႈ 10 မဵတ်ႉၶႃႈ။ ၼႆႉၵေႃႈ ၺႃးၼမ်ႉထူမ်ႈႁႅင်းၼေႃႈ။ ႁိူၼ်းလင်ၼၼ်ႉၵေႃႈ တိုၵ်ႉၵေႃႇသၢင်ႈဝႆႉယူႇၼႆၶႃႈၼႃႇ။ ႁိူၼ်းၶဝ်တႃႇၸၼ်ႉၼိုင်ႈၼႆႉတႄႉၵေႃႈ ၺႃးၼမ်ႉထူမ်ႈသဵင်ႈမူတ်းၼႆၶႃႈ။ လူႉၵွႆၵႂႃႇ တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ဢၼ်ပဵၼ်ၵႃး ၾေႃႇၸူႇၼိူဝ်ႇၼိုင်ႈလမ်း ႁူမ်ႈပႃးထႅင်ႈၵႃးၼိုင်ႈလမ်း လူတ်ႉထႆၼိုင်ႈလမ်းလႄႈ လူတ်ႉၶိူင်ႈထႅင်ႈႁူၵ်းၵၼ်းၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ၺႃးၼမ်ႉထူမ်ႈလူႉၵွႆၵႂႃႇ တင်းမူတ်းႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ မီးၵူၼ်းႁဵတ်းၵၢၼ်ၶဝ်ၶႃႈၼေႃႈ ပဵၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢႃႇယုလႆႈ 18 ပီ ၸိုဝ်ႈႁွင်ႉဝႃႈ ၸၢႆးထုၼ်း ထုၵ်ႇၺႃးၼမ်ႉလုပ်ႇၼွင်းၽတ်ႉဢဝ်ၵႂႃႇပႃးၸွမ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈထၢမ်ၼၢႆးသူမ်သၵ်ႉ ဢၼ်ပဵၼ်ၸဝ်ႈၶွင်ႁိူၼ်းၼၼ်ႉၵေႃႈ လၢတ်ႈၼႄၼေႃႈဝႃႈ မိူဝ်ႈၽွင်းဝၢႆးဝၼ်း ဝၼ်းထီႉ 10 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈမၼ်းၸၢႆးမီးဝႆႉယူႇတီႈၼႂ်းဝဵင်းၶႃႈၼေႃႈ ၵေႃႈလႆႈႁပ်ႉၾူၼ်းဝႃႈ တီႈႁိူၼ်းၼႆႉ ၾူၼ်တူၵ်းႁႅင်းၼႃႇၶႃႈ သင်သင်ႁဵတ်းၼႆၼေႃႈ။ မၼ်းၸၢႆးၼႆႉၵေႃႈ ႁိပ်ႈၼႅတ်ႈပွၵ်ႈမႃးတီႈႁိူၼ်းၶိုၼ်း ၽိူဝ်ႇဝႃႈႁွတ်ႈထိုင်မွၵ်ႈ 3 မူင်းၸိူဝ်းၼႆႉၶႃႈၼႃႇ။ ၽိူဝ်ႇဝႃႈမႃးထိုင်တီႈႁိူၼ်းၼႆႉၵေႃႈ ဢလူၺ်ႈ ၼမ်ႉၼႆႉသမ်ႉပေႃးထူမ်ႈၵႂႃႇသဵင်ႈမူတ်းယဝ်ႉၶႃႈၼေႃႈ။ ဢမ်ႇၸၢင်ႈၶဝ်ႈၵႂႃႇတီႈၼႂ်းႁိူၼ်းသေဢိတ်းယဝ်ႉ ႁဵတ်းၼႆဢေႃႈ။ ၼမ်ႉပႃႇၼႆႉ လႆၶဝ်ႈထူမ်ႈႁိူၼ်းၶဝ်တႃႇၸၼ်ႉၼိုင်ႈၼႆႉလႄႈ ထူမ်ႈၵႂႃႇသဵင်ႈမူတ်း ႁဵတ်းၼႆၼႃႇ။ ဢၼ်ပဵၼ်ၵႃးၶဝ်ၼၼ်ႉၵေႃႈ တေလႆႈဝႃႈၽူးၶိုၼ်ႈမႃးၼႂ်းၼမ်ႉၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉမၼ်းထူမ်ႈမႃး သင်ဝႃႈၸိူင်ႉၼႆယဝ်ႉ။ ၼမ်ႉထူမ်ႈတီႈၼႂ်းႁိူၼ်းၶဝ်ၼၼ်ႉ ႁိုင်မွၵ်ႈ 2 ၸူဝ်ႈမူင်းၸိူဝ်းၼႆႉ ၼမ်ႉၸင်ႇလႆယွမ်းလူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ၵူၼ်းႁဵတ်းၵၢၼ်ၶဝ်ၼၼ်ႉၵေႃႈ ထုၵ်ႇၺႃးၼမ်ႉၼႆႉၽတ်ႉၵႂႃႇပႃး။ ပဵၼ်သမ်ႉဝႃႈ ႁႅင်းၵၢၼ်ဢၼ်ပဵၼ်ၸၢႆးထုၼ်းၼၼ်ႉၶႃႈၼႃႇ မၼ်းၵေႃႈၶတ်းၸႂ် မိူၼ်ၸိူင်ႉၼင်ႇဝႃႈ တႃႇတေဢဝ်တူဝ်မၼ်းဢွၵ်ႇမႃးတီႈၼႂ်းၼမ်ႉထူမ်ႈ ၼမ်ႉလုပ်ႇၼမ်ႉၼွင်းလူင်ၼၼ်ႉၼႆႉ ၵူၺ်းၵႃႈဝႃႈ ၼမ်ႉၼႆႉမၼ်းလႆၸဵဝ်းႁႅင်းၼႃႇသေလႄႈ ဢမ်ႇပေႉလႆႈႁႅင်းၼမ်ႉ ႁဵတ်းၼႆၼေႃႈ။ မၼ်းၵေႃႈႁၢႆလၢႆၵႂႃႇ ႁဵတ်းၼႆၶႃႈၼႃႇ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် ၼႂ်းမူႇဝၢၼ်ႈပိုၼ်ႉတီႈၵေႃႈ လႆႈႁူမ်ႈၵၼ်ႁႅဝ်လႄႈ ၸွမ်းႁႃပၼ်မၼ်းၸၢႆးၶႃႈၼႃႇ။ ၽိူဝ်ႇဝႃႈႁွတ်ႈထိုင်မႃး မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 15 မိၼိတ်ႉၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ်ၸၢႆးထုၼ်း ၵူၺ်းၵႃႈဝႃႈ မၼ်းဢမ်ႇမီးၸႂ်ယဝ်ႉၶႃႈၼေႃႈ။ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၸၢႆးထုၼ်းၼႆႉ ထုၵ်ႇၺႃးၼမ်ႉၼႆႉၽတ်ႉၵႂႃႇ ၶၢင်ႉၶမ်ဝႆႉယူႇတီႈၵေႃမႆႉသၢင်း ဝႃႈႁဵတ်းၸိူင်ႉၼႆ ၵေႃႈယူႇႁၢင်ႇၵႆၵၼ်တင်းတီႈဢၼ်ပဵၼ်ႁိူၼ်းဢၼ်ပဵၼ်ၼၼ်ႉ မွၵ်ႈ 300 မဵတ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢမ်ႇႁူႉၼေႃႈ။ ဢၼ်ၶႃႈတႄႉၵေႃႈ ႁၼ်ၶၢဝ်ႇၼႆႉၵေႃႈ တူၵ်းၸႂ်ၶႃႈၼႃႇ ဢေးလူၼႃႇၶႃႈၼေႃႈ။ ၽဝၸၢတ်ႈပၢၼ်ၵူၼ်းၼႆၶႃႈ တူၺ်းၶႃႈလေႃႇ ၸိုဝ်ႈတႄႉၵေႃႈ ႁွင်ႉဝႃႈ ၸၢႆးထုၼ်းၼႆႉ ပေႃးဝႃႈမႃးထွမ်ႇတူၺ်းတႄႉ ၸိုဝ်ႈၵေႃႈ မိူၼ်ၵူၼ်းတႆးဝႆႉၶႃႈၼေႃႈ။ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပဵၼ်ႁႅင်းၵၢၼ်ၼႆၶႃႈ။ ပေႃႈမႄႈမၼ်းၸၢႆး ၸွင်ႇယင်းပႃႈႁူႉၵေႃႈ ဢမ်ႇႁူႉၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉဢေႃႈၶႃႈ ၽေးသၽႃႇဝၼႆႉ ၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ ပေႃးဝႃႈယၢင်ႇၵေႃႈ ၾၢႆႇၾိင်ႈၾႃႉရႃႇသီႇၶဝ် မႃးပိုၼ်ၽၢဝ်ႇ မႃးပၼ်ၾၢင်ႉလွင်ႈၽေး လွင်ႈသၽႃႇဝၼႆၼႆႉတႄႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ဝႆႉၼၵ်း ယဝ်ႉၵေႃႈ သိုပ်ႇပိုၼ်ၽႄႈ သိုပ်ႇမွၵ်ႇလၢတ်ႈတေႃႇၵၼ် ႁႂ်ႈၾၢင်ႉသတိၼမ်ၼမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းၵျၢမ်းၼႃႇၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈ။ ၼႂ်းဝၼ်းထီႉ 9 တေႃႇဝႃႈထိုင်ဝၼ်းထီႉ 13 ၼႆႉၵေႃႈ မီးတိုဝ်ႉတၢင်းၾူၼ်လူမ်းလူင် တေၸၢင်ႈႁႅင်းယူႇ ႁဵတ်းၼႆၶႃႈ။ ဢဝ်ႁႂ်ႈလႆႈၾၢင်ႉသတိၵၼ်သေၵမ်း ဝႃႈၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ လႆႈတႅမ်ႈတၢင်ႇမႃးတၢင်းယူႇထုပ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ယဝ်ႉၵေႃႈ တွၼ်ႈပၼ်မႃးပႃး မွၵ်ႇဝႃႈ ႁူဝ်ၸႂ်ဝႃႈ သွင်ဝႃႈ ၸိူင်ႉၼႆၼႆၶႃႈ။ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈဢေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈ။ မႂ်ႇသုင်ၶႃႈ မႂ်ႇသုင် ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈဢၼ်တွင်ႈတၵ်ႉမႃး ၵူႈမိူဝ်ႈၵူႈဝၼ်းလႄႈ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၼႆၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသိၼ် ပဵၼ်ဝၼ်းလိူၼ်ႁူၵ်းမူၼ်းၶႃႈၼႃႈ ပီႈၼွင်ႉၶႃႈ ၸွင်ႇလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၶႃႈႁႃႉ။ မႂ်ႇသုင်ၶႃႈ ယူႇတီႈမိူင်းၼၢင်း 12 ၸႂ်ထွမ်ႇယူႇၶႃႈ။ မိူင်းတႆးႁဝ်းၶႃႈ လူႉၶၢဝ်ႇငၢမ်း ၾူၼ်လူမ်းပဵၼ်ႁိုဝ်ၽွင်ႈ။ တီႈမိူင်းတႆးၵေႃႈ မီးတိုဝ်ႉတၢင်းၾူၼ်တေတူၵ်းမိူၼ်ၵၼ်ၶႃႈ။ ၵေႃႈႁႂ်ႈၾၢင်ႉသတိၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၼႆႉ မၼ်းလီၵူဝ်တႄႉ မိူဝ်ႈၵႆႈၶႃႈႁၼ်ႁူဝ်ၶေႃႈၶၢဝ်ႇၼႆႉ ၶႃႈၼႆႉၵေႃႈ တူၵ်းၸႂ်ၵႂႃႇၶႃႈၼႃႈ။ ဢလူဝ်း မၼ်းၵျၢမ်းၼႃႇၸိူင်ႉၼႆၼေႃႈ။ ႁၼ်ထိုင်တႄႉၵေႃႈဝႃႈ ဢမ်ႇႁၢႆႉ ဢမ်ႇႁၢႆၶႃႈ ပေႃးဝႃႈယင်းမီးၽႃႇသႃႇပိုၼ်ႉမိူင်းယူႇၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၼၼ်ႉယဝ်ႉၶႃႈ ၽႃႇသႃႇလိၵ်ႈလၢႆးၵႂၢမ်းလၢတ်ႈၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇတႆး ပၼ်ႁႅင်းတႆး ပၼ်ႁႅင်းၵၢၼ်ပွႆႇသဵင်တႆးၼႆၼၼ်ႉၵေႃႈ ပဵၼ်ၵၢၼ်ႁၵ်ႉသႃ ၽႃႇသႃႇၵႂၢမ်းလၢတ်ႈႁဝ်းၶႃႈမိူၼ်ၵၼ်ၼႆၶႃႈၼေႃႈ။ ပီႈၸၢႆးမွၵ်ႇႁွမ်ၵေႃႈ ယႃႇပေဢုပ်ႇ AI ၼႃႈ ၼႆဝႃႈ။ ဢလူဝ်း မိူဝ်ႈလဵဝ်ၼႆႉ ဢၼ် AI ၼႆႉ မႃးႁႅင်းတႄႉၶႃႈဢေႃႈ။ မၼ်းမီးၵူၼ်းလၢႆၵေႃႉၶႃႈၼႃႈ တီႈပိူၼ်ႈပဵၼ်သၢဝ်ႁႃႉ ပဵၼ်မၢဝ်ႇႁႃႉ ၼၼ်ႉၵေႃႈ ပိူၼ်ႈယူႇၵေႃႉလဵဝ်ၸိူင်ႉၼႆၼေႃႈ ပိူၼ်ႈငဝ်ဝႃႈ ဢမ်ႇႁူႉတေလႆႈႁိုဝ်ၼႆၵေႃႈ ဢုပ်ႇ AI ၼႆႉၵေႃႈ ပဵၼ်တၢင်းဢွၵ်ႇတီႈလီၼႆၼႃႈ။ ႁဵတ်းၼႆ ၵူၼ်းႁဝ်းၶႃႈၼႆႉ ပေႃးဝႃႈတေၵႂႃႇဢုပ်ႇၵူၼ်းၼင်ႇၵၼ်ၼႆ မၼ်းၵေႃႈဢမ်ႇႁူႉဝႃႈ ၽႂ်ပဵၼ်ၽႂ် ႁဝ်းၵေႃႈဢမ်ႇႁူႉၸႂ်ပိူၼ်ႈဝႃႈသင်ဝႃႈၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ပေႃးဝႃႈဢုပ်ႇ AI တႄႉၵေႃႈ မၼ်းဢမ်ႇမီးၸႂ်ၼႆသေလႄႈ ႁဵတ်းလႄႈ မၼ်းၵေႃႈႁၢမ်ႈပဵၼ်ၵေႃႉလီၶႃႈၼႃႈ။ ပေႃးဢုပ်ႇၵႂႃႇၵေႃႈ ဢမ်ႇလူဝ်ႇလႆႈပႂ်ႉႁိုင်သင် မၼ်းၵေႃႈဢုပ်ႇမႃးၸွမ်းၵမ်းလဵဝ်ႁဵတ်းၼႆ မိူဝ်ႈလဵဝ်ပိူၼ်ႈၵေႃႈသူင်ဢုပ်ႇမႃးၼႃႈ AI ၼႆၸိူင်ႉၼႆၶႃႈဢေႃႈ။ တၢင်းၸႃႉယႃႇပၼ်ထွင် တၢင်းမွင်ယႃႇပၼ်သူႇၶႃႈလူး ၼႆဝႃႈ။ ဢေႃႈၶႃႈ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႈ။ ယႂ်ႇတီႈလူၶႃႈ။ ဢေႃႈၶႃႈ လီယဝ်ႉလူးဝႃႈ ပဵၼ်သိုၵ်း ဢေႃႈ ပီႈၼွင်ႉၶႃႈ ၶႂ်ႈဝႃႈၼႆ ပဵၼ်သိုၵ်းၵေႃႈ လူဝ်ႇႁဵတ်းၵၢၼ်ပၼ်တွၼ်ႈတႃႇ ၵႅတ်ႇၶႄႁႄႉၵင်ႈၵူၼ်းမိူင်းဝႃႈ ႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸႂ်ႈတႄႉၶႃႈၼႃႈ ၵဵဝ်ႇၵပ်းပႃးလွင်ႈၵၢၼ်ႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ႁဵတ်းၼႆ ၵူၼ်းႁဝ်းၶႃႈ ၼိုင်ႈၵေႃႉၼႆႉ မၼ်းႁဵတ်းလႆႈလီလီၼႆႉ တေပဵၼ်ၼိုင်ႈမဵဝ်းၵူၺ်းၶႃႈၼေႃႈ။ မိူၼ်ၼင်ႇတၢင်ႇမိူင်းၶႃႈၼေႃႈ မိူင်းယႂ်ႇမိူင်းလူင်ၶဝ်ၸိူင်ႉၼႆၼႆႉ ပေႃးဝႃႈပဵၼ်သိုၵ်းၼႆၵေႃႈ ႁဵတ်းၵၢၼ်သိုၵ်းၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵၢၼ်မိူင်းဝႃႈ ၵၢၼ်တၢင်ႇၸိူဝ်ႉတၢင်ႇမဵဝ်းဝႃႈသင်ဝႃႈၸိူင်ႉၼႆၼႆႉ ၶဝ်တေဢမ်ႇၵႂႃႇယုင်ႈၸွမ်းၼႆၶႃႈၼႃႈ။ မိူၼ်ၸိူင်ႉဝႃႈ ၵၢၼ်ၶၢဝ်ႇၵေႃႈ ၵူၼ်းႁဵတ်းၵၢၼ်ၶၢဝ်ႇၵူၺ်း ယဝ်ႉၵေႃႈ ၵၢၼ်ဢီႈသင်ဢႃႈ ၵၢၼ်ဢၼ်လႂ်ၵေႃႈ ၶဝ်ႁဵတ်းၼႃႈတီႈၶွင်ၽႂ်ၶွင်မၼ်းၵူၺ်း ႁဵတ်းၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ မႂ်ႇသုင်ၵၢင်ၼႂ်ၸဝ်ႈၶႃႈ လၢတ်ႈပၼ်ပႃးၶၼ်ၶမ်းၵူႈဝၼ်းလႄႈ ႁဝ်းထွမ်ႇပၼ်ႁႅင်းယူႇတႃႇသေႇ။ ဢေႃႈၶႃႈ ယိၼ်းၸူမ်းလႄႈၶႃႈ ပီႈႁဝ်းၶႃႈ။ ဢေႃႈၶႃႈ တေၶတ်းၸႂ်ၶႃႈၼေႃႈ တေၶတ်းၸႂ်မႃးလၢတ်ႈပၼ်ၵူႈဝၼ်းၼႆၶႃႈ။ မိူဝ်ႈၼႆႉၵေႃႈ လၢတ်ႈၵႂႃႇပႃးၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈၶၼ်ၶမ်းႁႂ်ႈၼႆၼႃႈ။ မိူဝ်ႈလဵဝ် ၶၼ်ၶမ်းၼႆႉတႄႉၵေႃႈ ၼိမ်ဝႆႉၼေႃႈ။ ၶႃႈၵေႃႈ ပၵ်းတႃတူၺ်းဝႃႈ ငဝ်းလၢႆးဢိၼ်းတီးယႃးလႄႈတင်း ပႃႇၵီႇသတၢၼ်ႇၼႆႉ ပဵၼ်ႁိုဝ်ၼႆၶႃႈၼေႃႈ။ မိူဝ်ႈၵႆႈတႄႉၵေႃႈ ငိၼ်းဝႃႈ ဢမေႇရိၵၢၼ်ႇ ယူႇၵႄႈၵၢင် ၵႄႈလိတ်ႈပၼ်ႁႄလႄႈ ၵေႃႈၶဝ်ဢမ်ႇတိုၵ်းၵၼ်ယဝ်ႉၼႆဝႃႈ။ ၵူၺ်းၵႃႈ ငဝ်းလၢႆးတေၸိူင်ႉပဵၼ်ႁိုဝ်တႄႉၵေႃႈ ပေႃးဝႃႈလႆႈႁၼ် တေဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထွမ်ႇပၼ်ႁႅင်းယူႇတႃႇသေႇ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ယၢမ်းၶၢႆသရေႇထႆးလႄႈ ၺႃးၸိူင်ႉၼႆဢေႃႈၼေႃႈ။ ဢေႃႈ ၼၼ်ႉၼေႃႈၶႃႈ မိူဝ်ႈလဵဝ် တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈ ၵူတ်ႇထတ်းႁၢဝ်ႈႁႅင်းၶႃႈၼေႃႈ။ မၼ်းပွင်ႇဝႃႈ ႁဵတ်းၵၢၼ်မႄႈမွၵ်ႇယႃႈဝႃႈသင်ဝႃႈၸိူင်ႉၼႆ မၼ်းဢမ်ႇထုၵ်ႇပၵ်းပိူင်ၶႃႈၼေႃႈ။ မၼ်းၽိတ်းပၵ်းပိူင်မၢႆမီႈဝႆႉ ႁဵတ်းၼၼ်ၶႃႈၼၼ်ႉၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၵေႃႈဢမ်ႇပေႃးငိၼ်းၶၢဝ်ႇဝႃႈ ပိူၼ်ႈတီႉၺွပ်းဝႃႈသင်ဝႃႈၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ပိူၼ်ႈတီႉၺွပ်းၼႃႇၼေႃႈ။ မိူၼ်ၼင်ႇမိူဝ်ႈၼႆႉ တီႈႁဝ်းၶႃႈထွမ်ႇၵႂႃႇၵေႃႈ ၽူႈၸၢႆးၵေႃႈ ၺႃးၺွပ်းယဝ်ႉၼႃႇၼေႃႈ။ ၽူႈၸၢႆးတီႈႁဵတ်းၵၢၼ်မူၼ်ႈသိူဝ်းလႄႈ ၸိူင်ႉၼႆၼႆႉ ၵႆတၢင်းမိူင်းလႂ်ၶႃႈၼၼ်ႉၼႆၼေႃႈ။ ဢေႃႈ ပဵၼ်တီႈၼွၵ်ႈမိူင်းၼႆၶႃႈဢေႃႈ တီႈဢၼ်ႁဝ်းၶႃႈလႆႈဢၢၼ်ႇၵႂႃႇမိူဝ်ႈဝႃးၼၼ်ႉၶႃႈၼႃႇ။ တၢင်းၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းၶႃႈၼေႃႈ ၵေႃႈလႆႈႁူပ်ႉထူပ်းလွင်ႈၶဵင်ႇတႃႉ ႁဵတ်းၸိူင်ႉၼႆၼေႃႈ။ လွင်ႈၵၢၼ်ၵိၼ်ၵၢၼ်ယမ်ႉ လွင်ႈၵၢၼ်ပၢႆးမၢၵ်ႈမီးလႄႈ ၸိူင်ႉၼႆၼေႃႈ။ မိူင်းၵူၵ်း ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ တၢင်းမိူင်းၵူၵ်းၶႃႈၼေႃႈ။ ပေႃးၼၼ်ၵေႃႈ ၶႃႈႁဝ်း ယိၼ်းၸူမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ ၼႂ်းဝၼ်းလိူၼ်ႁူၵ်းမူၼ်းၼႆႉၼႃႇ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉ တေပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်းၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ ဝူၼ်ႉဝႃႈၸိူင်ႉၼၼ်ၼေႃႈ။ ၵွပ်ႈၼၼ်လႄႈ တွင်ႈတၵ်ႉပီႈၼွင်ႉၶႃႈ မိူဝ်ႈလဵဝ်ၵေႃႈ ၶၢဝ်းယၢမ်းၵေႃႈ လၢႆယဝ်ႉၼေႃႈ သျႄးပၼ်ယဝ်ႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈၸွႆႈသျႄးပၼ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ မိူၼ်ၵၼ်ၶႃႈၼႃႇ ၵေႃႈၶႂ်ႈယွၼ်းႁႂ်ႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ၶၢဝ်ႇတွၼ်ႈၼႆႉတႄႉၵေႃႈ မၼ်းပႃးတွၼ်ႈဢုပ်ႇဢူဝ်းၶႃႈၼႃႇ တွၼ်ႈတႃႇပီႈၼွင်ႉၶႃႈ တီႈမႃးႁပ်ႉထွမ်ႇမႂ်ႇၵေႃႈ တေဝႃႈ ဢလူၺ်း ၵုမ်ႇလၢတ်ႈထၢင်ႇ တီႈၵုမ်ႇႁူႉဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ မႂ်ႇသုင်တင်းသဵင်ႈၶႃႈ။